မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း တႆးၵေႃႉႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ မႃးလိုၵ်ႉၼွႆႉ မႃးလိုၵ်ႉဢိတ်းၼေႃႈ။ တီႈမႃးလိုၵ်ႉၼႆႉၵေႃႈ ၵၢၼ်ၼမ်ဢိတ်းၼိုင်ႈၶႃႈ။ မီးပီႈၼွင်ႉယွၼ်းမႃး ႁႂ်ႈလၢတ်ႈပၼ် တူဝ်ၼပ်ႉ သွင်ၵေႃႉၽူဝ်မေးၼႆဝႃႈ ႁႂ်ႈလၢတ်ႈပၼ် တူဝ်ၼပ်ႉ သွင်ၵေႃႉၽူဝ်မေး။ သွင်ၵေႃႉၽူဝ်မေးၼႆႉ မၼ်းတေမီးယူႇႁူၵ်းၵူႈ ၵိုတ်းထႅင်ႈတႃႇသီႇၵူႈ ပႆႇလႆႈဢဝ်မႃးၼႄ။ မိူဝ်ႈၼႆႉ ဢဝ်မႃးတႃႇ ၼိုင်ႈၵူႈၼႃႇ။ ပေႃးဝႃႈ ပေႃႈမႄႈပီႈၼွင်ႉႁဝ်းၶဝ်ယွၼ်းမႃး ပိူၼ်ႈယူႇတီႈတၢင်းမိူင်းတႆးၼႃႇ ယူႇတီႈမိူင်းတႆး ၶဝ်ဝႃႈ ႁိူၼ်းႁဝ်းၼႆႉ ၵူၼ်းယိင်း တေလႆႈၸႂ်ႉၸိူင်ႉႁိုဝ် ၵူၼ်းၸၢႆး တေလႆႈၸႂ်ႉၸိူင်ႉႁိုဝ် မႃးပဵၼ်ၽူဝ်မေးၵၼ် ၽုၺ်ႇသႅင်ႇ တီႈႁိူၼ်းဝႆႉ ၵူၼ်းၸၢႆးၵေႃႈၶၢႆသႅင်ႇ ၵူၼ်းယိင်းၵေႃႈၶၢႆသႅင်ႇ ႁဝ်းတေလႆႈၸႂ်ႉၸိူင်ႉႁိုဝ်ၶႃႈၼႆ ဝႃႈၸိူင်ႉၼၼ်။ ထၢမ်လႆႈသဵင်ၵမ်း။ ဢဝ်လႆႈယိၼ်းသဵင် ၼိုင်ႈၵူႈၼႃႇ။ ပေႃးဝႃႈ ပေႃႈမႄႈပီႈၼွင်ႉႁဝ်းၶဝ်ယွၼ်းမႃး ပိူၼ်ႈယူႇတီႈတၢင်းမိူင်းတႆးၼႃႇ ယူႇတီႈမိူင်းတႆး ၶဝ်ဝႃႈ ပိူၼ်ႈ လႆႈယိၼ်းဢေႃႈၶႃႈ။ မိူဝ်ႈၼႆႉ ဢဝ်မႃးပၼ်တူဝ်ၼပ်ႉ တူဝ်မီးငိုၼ်းၼမ် ၵေႃႉလႂ်ၸႂ်ႉ ၵေႃႉၼၼ်ႉတေမီးငိုၼ်းၼမ်။ ဢၼ်ၼႆႉ ပီႈၼွင်ႉဢၼ်ယွၼ်းမႃးၼႆႉ ပိူၼ်ႈယူႇ တီႈၼႂ်းမိူင်းတႆးႁဝ်းၵူၼ်း ပိူၼ်ႈၶႂ်ႈလႆႈ တႃႇၽူဝ်ၸႂ်ႉၸိူင်ႉႁိုဝ် တႃႇမေးၸႂ်ႉၸိူင်ႉႁိုဝ်ၼႆၶႃႈၼေႃႈ။ တင်းမူတ်းမီးႁူၵ်းၵူႈ ၵူၺ်းၵႃႈ မိူဝ်ႈၼႆႉ ဢဝ်မႃးသွင်ၵူႈ ၵိုတ်းထႅင်ႈသီႇၵူႈ ပႆႇလႆႈဢဝ်မႃးပၼ်။ မၼ်းၸၢင်ႈဢဝ်မႃးၸွမ်းၵၼ် မၼ်းၵႂႃႇတၢင်းလဵဝ်ၵၼ်။ မိူဝ်ႈၼႆႉ ဢဝ်မႃးဢၼ်သြႃႇႁဝ်းႁဵတ်းဝႆႉ တူဝ်ၼပ်ႉၶႅမ်ႉၶႅမ်ႉ။ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉ 6395 ၼႃႇ။ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉ 6395 ၼႃႇ။ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉ 6395။ 63 ၼႆႉ တၢင်းႁၵ်ႉလီ ငိုၼ်းလီၶႃႈၼႃႇ။ 639 ၼႆႉ ပဵၼ်တူဝ်ၼပ်ႉ ထဵပ်ႈၽၸဝ်ႈၵူၼ်းဢူးၼႃႇ။ 6395 95 ၼႆႉ မီးသတိ မီးသမႃႇထိ မီးပိင်ႇၺႃႇ ပဵၼ်ၵူၼ်းၸႂ်လီ ပဵၼ်ၵူၼ်းမီးတြႃးၽဵင်ႇပဵင်း ပဵၼ်ၵူၼ်းမီးသမႃႇထိ မီးသတိ ၸႂ်လီ ၸႂ်ထမ်းတြႃး ယဝ်ႉၵေႃႈ ပဵၼ်ၵူၼ်းၵျူဝ်ႇလီ လၢပ်ႈလီ မီးၸဝ်ႈထွတ်ႈၸဝ်ႈမျၢတ်ႈ ၸွမ်းၸွႆႈလိူဝ်။ ၼႂ်း 6395 ၼႆႉ တႃႇၵူၼ်းၸၢႆး ၸႂ်ႉလႆႈထႅင်ႈ။ ပေႃးပဵၼ်သြႃႇ ပေႃးဝႃႈပဵၼ်သြႃႇ သြႃႇတႆႈတဵၼ်းတႆႈဢၢင်းၵေႃႈယဝ်ႉ သြႃႇတူၺ်းပေႇတၢင်ႇၵေႃႈယဝ်ႉ သြႃႇၵူႈၸိူဝ်ႉၸိူဝ်ႉ ပေႃးပဵၼ်သြႃႇၼၼ်ႉ ၸႂ်ႉ 63995 ၼႃႇ။ ပေႃးပဵၼ်သြႃႇၼႆႉ ႁႂ်ႈၵဝ်ႈမီးသွင်တူဝ် ၸိူင်ႉၼႆ မၼ်းတေၸွႆႈထႅမ်ႁႂ်ႈပႃႇရမီႇသြႃႇၼၼ်ႉ တေၵျႃႉလိူဝ်ၵဝ်ႇ တူၺ်းပၼ်ပေႇတၢင်ႇပိူၼ်ႈၵေႃႈမႅၼ်ႈ ႁဵတ်းသမႃႇထိၵေႃႈၵႆႉ ၼင်ႈသမႃႇထိၵေႃႈၵႆႉ ႁဵတ်းတဵၼ်းႁဵတ်းဢၢင်းၵေႃႈၵတ်ႉ တူၺ်းပေႇတၢင်ႇၵေႃႈမၢၼ်ႇမႅၼ်ႈလိူဝ်ပိူၼ်ႈ တူၺ်းပေႇတၢင်ႇၵေႃႈမၢၼ်ႇမႅၼ်ႈလိူဝ်ပိူၼ်ႈ တူၺ်းလၢႆးမိုဝ်းၵေႃႈမၢၼ်ႇမႅၼ်ႈလိူဝ်ပိူၼ်ႈ တူၺ်းၽၢႆႉၵေႃႈမၢၼ်ႇမႅၼ်ႈလိူဝ်ပိူၼ်ႈ တႆႈတဵၼ်းၵေႃႈၵတ်ႉယမ်လိူဝ်ပိူၼ်ႈ။ ပေႃးဝႃႈသြႃႇၵေႃႉလႂ်မီးၵဝ်ႈသွင်တူဝ် ၵွပ်ႈပိူဝ်ႈၸိူင်ႉၼၼ် ပေႃးပဵၼ်သြႃႇၼႆၵေႃႈ ဢဝ် 63995။ ပေႃးပဵၼ်သြႃႇၵေႃႈ ဢဝ် 63995 ႁဵတ်းၼႆ။ ပေႃးပဵၼ်ၵူၼ်းၵႃႉၵူၼ်းၶၢႆၵေႃႈ မိူၼ်ၸိူင်ႉၼင်ႇတႅမ်ႈလူင်းၵၢင်ၵေႃႈလႆႈၶႃႈ။ 6395 ၼႆၵေႃႈ ၶႅမ်ႉဢေႃႈၶႃႈ။ 6395 ၼႆႉ ၶႅမ်ႉဢေႃႈၶႃႈၼေႃႈ။ ပေႃးပဵၼ်ၵူၼ်းယူဝ်းယူဝ်းၵေႃႈ။ ယဝ်ႉၵေႃႈ ၵူၼ်းၸၢႆးႁဝ်းၸႂ်ႉ 6395 တေပဵၼ်ၵူၼ်းမီးငိုၼ်း မီးသတိ မီးသမႃႇထိလီ မီးၺၢၼ်ႇပိင်ႇၺႃႇ ပဵၼ်ၵူၼ်းမီးၸႂ်လီ ၸႂ်တြႃးၽဵင်ႇပဵင်း မီးၺၢၼ်ႇပိင်ႇၺႃႇလီ။ ၼႆႉပဵၼ် 6395 ပုၼ်ႈတႃႇၵူၼ်းၸၢႆးၸႂ်ႉ ၶႅမ်ႉလိူဝ်။ ၵူၼ်းယိင်းဢမ်ႇၸႂ်ႉလႆႈႁႃႉၼႆ ၸႂ်ႉလႆႈၶႃႈဢေႃႈ။ ၵူၼ်းယိင်းၵေႃႈၸႂ်ႉလႆႈယူႇၼႃႇ ၵူၼ်းယိင်းၵေႃႈၸႂ်ႉလႆႈ။ ၵေႃႈမႃးတူၺ်းထႅင်ႈ ႁဝ်းၶႃႈမႃးတူၺ်းထႅင်ႈ 4289 4289 ၶႃႈ။ ဢၼ်ၼႆႉၶႅမ်ႉၶႃႈ တီႈတႅမ်ႈၶိုၼ်ႈမႃးၼႆႉၶႅမ်ႉၶႃႈၼႃႇ။ 4289 ဢၼ်ၼႆႉ ပေႃးၵူၼ်းယိင်းၸႂ်ႉၼႆႉ မၼ်းတေၶႅမ်ႉၼႃႇ ၵွပ်ႈဝႃႈမီး 42။ ၵူၺ်းၵႃႈ ၵူၼ်းယိင်းၵေႃႈၸႂ်ႉလႆႈ ၵူၼ်းၸၢႆးၵေႃႈၸႂ်ႉလႆႈမိူၼ်ၵၼ်ၶႃႈ။ မိူဝ်ႈၵႆႈၵေႃႈ ၵူၼ်းယိင်းၵေႃႈၸႂ်ႉလႆႈ ၵူၼ်းၸၢႆးၵေႃႈၸႂ်ႉလႆႈ။ ဢၼ်ၼႆႉ ၵူၼ်းၸၢႆးၵေႃႈၸႂ်ႉလႆႈ ၵူၼ်းယိင်းၵေႃႈၸႂ်ႉလႆႈၼႃႇ။ ၵူၺ်းၵႃႈ ပေႃးၵႂႃႇမီးတီႈၵူၼ်းယိင်း မၼ်းတေၵျႃႉလိူဝ် လိူဝ်တွၼ်းၼႃႇ လိူဝ်တွၼ်းမႃးထႅင်ႈ။ ပေႃးပဵၼ်ၵူၼ်းယိင်းႁဵတ်းသြႃႇ တႆႈတဵၼ်းတႆႈဢၢင်း တူၺ်းပေႇတၢင်ႇ တူၺ်းၽႆႉ တူၺ်းလၢႆးမိုဝ်းပိူၼ်ႈၼႆၵေႃႈ ပေႃးမီး 42899 42899 5 ဢမ်ႇၼၼ်ၵေႃႈ 542899 5 ၸိူင်ႉၼႆၵေႃႈလႆႈယူႇ။ ပေႃးၸိူင်ႉၼၼ်ၵေႃႈ ၶႅမ်ႉလႅပ်ႈယူႇ ပုၼ်ႈတႃႇ တူဝ်ၼပ်ႉဢၼ်ၼႆႉ ၸႂ်ႉၸွမ်းၼင်ႇဢၼ်တႅမ်ႈလူင်းၵႂႃႇ 4289 ၵေႃႈ ၶႅမ်ႉလႅပ်ႈယူႇ တဵမ်ထူၼ်ႈယူႇ။ ၵူၺ်းၵႃႈ ပေႃးၶႂ်ႈသႂ်ႇလိူဝ် ၵေႃႈလိူဝ်လႆႈ မိူၼ်ၼင်ႇပေႃႈသြႃႇဝႃႈၼၼ်ႉ မီး 54289 ဢမ်ႇၼၼ်ၵေႃႈ 42895 42899 5 ႁဵတ်းၼႆၵေႃႈ ၶဝ်ၵေႃႈပဵၼ်ၶိူဝ်းလဵဝ်ၵၼ်။ ပေႃးမၼ်းပဵၼ်ၶိူဝ်းလဵဝ်ၵၼ်ၼႆ ပေႃးဝႃႈသႂ်ႇမႅၼ်ႈမဵဝ်းမၼ်းပၼ်ၼႆ မၼ်းတေႁၼ်ဢၵျူဝ်းလီ။ တူဝ်ၼပ်ႉဢၼ်မႃးပၼ်မိူဝ်ႈၼႆႉ ပဵၼ်တူဝ်ၼပ်ႉမီးငိုၼ်း မီးငိုၼ်းၼမ်ၼႃႇ မီးငိုၼ်းၼမ်။ မၼ်းမိူၼ်ၸိူင်ႉၼင်ႇ ဢၼ်တႅမ်ႈဝႆႉထႅင်ႈဝႃႈ 789 ပဵၼ်တႃႇၵူၼ်းၸၢႆး၊ 289 ပဵၼ်တႃႇၵူၼ်းယိင်း ဢၼ်ၶဝ်တႅမ်ႈဝႆႉထႅင်ႈတီႈၵေႃႈမီး။ ၵူၺ်းၵႃႈ ဢၼ်ၼၼ်ႉ ဢမ်ႇပႆႇဢဝ်မႃးမိူဝ်ႈၼႆႉ ပေႃးဝႃႈဢဝ်မႃးလေႃးၵၼ်ၼႆ တၢင်းမၼ်းၵႂႃႇတၢင်းလဵဝ်ၵၼ် ႁႅင်းမၼ်းၵႂႃႇတၢင်းလဵဝ်ၵၼ်။ မိူဝ်ႈၼႆႉ ဢၼ်တီႈဢဝ်မႃးပၼ်ၼႆႉ ပဵၼ်တူဝ်ၼပ်ႉ 6395 4289။ ဢၼ်ၼႆႉ ပေႃးထၢမ်ဝႃႈ ဝႆႉတီႈလႂ်လီၼႆ ပေႃးထၢမ်ဝႃႈ ဝႆႉတီႈလႂ်လီၶႃႈၼႆ ဝႆႉတၢင်းလင်သုတ်းမၼ်းလီၶႃႈၼႃႇ၊ ဝႆႉတၢင်းလင်သုတ်းမၼ်းလီ။ ပေႃးႁဝ်းသိုဝ်ႉ 088 56 ၼၼ်ႉၵေႃႈ 65 ၼႆၼေႃႈ။ ပေႃးယဝ်ႉၵေႃႈ ႁႂ်ႈမႃးမီး 42895 42899 ႁဵတ်းၸိူင်ႉၼႆ။ ပေႃးထႅင်ႈထႅဝ်ၵေႃႈ 095 46 56 6395 63995 63995 ႁဵတ်းၸိူင်ႉၼႆ။ ပေႃးၵႂႃႇသုတ်းပၢႆၸိူင်ႉၼႆ မၼ်းႁၼ်ဢၵျူဝ်းဝႆးၼႃႇ ႁၼ်ဢၵျူဝ်းဝႆး။ ပေႃးပဵၼ်တူဝ်ၼပ်ႉဢၼ်ႁႅင်းႁႅင်းၼႆႉ ဝႆႉတၢင်းပၢႆၼႆႉ ငိုၼ်းလႆႈၼမ်။ မိူၼ်ၸိူင်ႉၼင်ႇ တူဝ်ၼပ်ႉ 56 65 ၶိုၼ်ႈတူၼ်ႈၼႃႇ၊ တူဝ်ၼပ်ႉ 56 65 ၶိုၼ်ႈတူၼ်ႈ ယဝ်ႉၵေႃႈ ပၢႆႁႂ်ႈပဵၼ် 63 36 ပေႃးၼႆ ငိုၼ်းလႆႈၼမ်ၼႃႇၶႃႈ၊ ငိုၼ်းလႆႈလီ။ ပေႃးဝႃႈ တီႈတူဝ်ႁဝ်းၼႆႉ တီႈႁဝ်းၶိုၼ်ႈတူၼ်ႈၼႆႉ ႁႂ်ႈပဵၼ် 46 64 56 65 ဢၼ်ၼႆႉၶႅမ်ႉလိူဝ်ပိူၼ်ႈ။ ယဝ်ႉၵေႃႈ ၸင်ႇၵွႆႈၵႂႃႇယဝ်ႉတီႈပၢႆ ပၢႆႁႂ်ႈပဵၼ် 6395 4289 ႁဵတ်းၼႆၶႃႈ။ ငိုၼ်းႁႅင်းၼႃႇ ငိုၼ်းႁႅင်းၶႃႈ။ ၵူၺ်းၵႃႈ ပေႃးဢဝ်ႁႂ်ႈၶိုၼ်ႈမႅၼ်ႈတီႈယူႇႁဝ်းၵမ်းလဵဝ်ၵေႃႈလႆႈၼႃႇ။ ပေႃးႁႂ်ႈၶိုၼ်ႈမႅၼ်ႈတီႈယူႇႁဝ်းၵေႃႈ ၼပ်ႉဢဝ်ရႁတ်ႉသၢမ်တူဝ်ဢွၵ်ႇဝႆႉ၊ တႃႇသၢမ်တူဝ်ၼႆႉ ဢဝ်ဢွၵ်ႇဝႆႉၵမ်း။ ႁဝ်းတင်ႈတႄႇဢဝ် ၼပ်ႉဢဝ်တူဝ်ထီႉသီႇ တူဝ်ထီႉႁႃႈ တူဝ်ထီႉႁူၵ်း ဢၼ်ၼႆႉပဵၼ်တူဝ်ႁဝ်းၼႃႇ။ ပေႃးၼပ်ႉသၢမ်တူဝ်ဢွၵ်ႇၼႃႇ ဢဝ်ဢွၵ်ႇဝႆႉသၢမ်တူဝ် တႃႇသၢမ်တူဝ်ၼႆႉဝႆႉ ယဝ်ႉၵေႃႈ ၼပ်ႉဢဝ်တူဝ်ထီႉသီႇ တူဝ်ထီႉႁႃႈ တူဝ်ထီႉႁူၵ်းၼႆႉ ပဵၼ်တူဝ်ႁဝ်း။ ဢၼ်ၼႆႉႁဝ်းသႂ်ႇ 6395 ၼႆၵေႃႈလႆႈ ဢမ်ႇၼၼ်ၵေႃႈသႂ်ႇ 4289 ၼႆၵေႃႈလႆႈ။ တီႈၼႆႈၼႆႉ လူဝ်ႇသႂ်ႇပဵၼ်တူဝ်မဵတ်ႉတႃႇ ႁႂ်ႈပဵၼ် 4664၊ 6996၊ 5665 ၸိူဝ်းၼႆႉ မၼ်းပဵၼ်တီႈတူဝ်ႁဝ်း။ ပေႃးပိူၼ်ႈႁၼ်ၵေႃႈ မၼ်းတေမီးမဵတ်ႉတႃႇ။ ပေႃးဝႃႈၶိုၼ်ႈတူၼ်ႈလူၺ်ႈ ပေႃးဝႃႈတႄႇၶိုၼ်ႈတူၼ်ႈ 5665 ယဝ်ႉၼႆၵေႃႈ တၢင်းပၢႆၵေႃႈပဵၼ် 6336။ ပေႃးၼႆၼႆႉ ငိုၼ်းႁႅင်း ငိုၼ်းႁႅင်းလိူဝ်။ ပေႃးႁဝ်းဢဝ် 36 ၶိုၼ်ႈဢွၼ်တၢင်း ပဵၼ်ၵူၼ်းတေႃးသယႂ်ႇ ၸႂ်ၵႅမ် ၸႂ်ဝႆး။ ပေႃးႁဝ်းဢဝ် 36 ၶိုၼ်ႈဢွၼ်တၢင်းႁေၵေႃႈ ၵႂႃႇဝႆႉပၢႆ 56 ၼႆႉ ဢၼ်လီၵႂႃႇဝႆႉတၢင်းပၢႆ ၼၼ်ႉပဵၼ်ၵူၼ်းၸႂ်ဝႆးၼႃႇ ၸႂ်ဝႆး မၼ်းပေႃးၶႅမ်ႉ မၼ်းလူဝ်ႇဢဝ် 56 ၶိုၼ်ႈဢွၼ်တၢင်း 56 ဢမ်ႇၼၼ်ၵေႃႈ 65 ဢမ်ႇၼၼ်ၵေႃႈ 4664 ၸိူဝ်းၼႆႉၶိုၼ်ႈ ယဝ်ႉၵႂႃႇပၢႆၵႂႃႇပဵၼ် 36၊ 36 ၵေႃႈလႆႈ 63 ၵေႃႈလႆႈၼႃႇ။ ပေႃးပဵၼ်သီႇတူဝ် ႁႂ်ႈပဵၼ် 9463 ဝႆႉတၢင်းပၢႆ။ ပေႃးပဵၼ်ၸိူင်ႉၼၼ် ငိုၼ်းလႆႈႁႅင်း ငိုၼ်းလႆႈၶဝ်ႈႁႅင်း။ ပေႃးပဵၼ်တူဝ်ထီႉသီႇ တူဝ်ထီႉသီႇ တူဝ်ထီႉႁႃႈ တူဝ်ထီႉႁူၵ်းၼႆႉ မၼ်းတေၼႄဝႃႈ ႁဝ်းပဵၼ်ၵူၼ်းၸိူင်ႉႁိုဝ်ၼႆဝႃႈ။ ပေႃးပိူၼ်ႈတူၺ်းႁဝ်းၼႆႉ ပိူၼ်ႈႁၼ်ဝႃႈ ပဵၼ်ၵူၼ်းၸိူင်ႉႁိုဝ်ၶႃႈ။ ပေႃးပိူၼ်ႈတူၺ်းႁဝ်းၼႆႉ ပုင်ႇၸၢမ်ဢွၵ်ႇၸိူင်ႉၼၼ်။ ဢၼ်ၼႆႉပဵၼ်တူဝ်ထီႉသီႇ ထီႉႁႃႈ ထီႉႁူၵ်း ၼႃႇ။ ပေႃးၼပ်ႉဢဝ်တႄႇၼၼ်ႉ တီႈတႄႇၼႆႉ ပိူၼ်ႈဝႃႈတႄႉ 95 ၼႆႉ လီလိူဝ်ပိူၼ်ႈ 095 ၼႃႇ ငဝ်းၼႆႉ ဢၼ်လီထီႉၼိုင်ႈဢႃႉ ဢၼ်လီထီႉၼိုင်ႈၼႆႉ ပဵၼ် 095။ ပေႃး 095 ၵေႃႈ တေႃႇၵႂႃႇတေႃႇထိုင်သုတ်းထႅဝ် 095။ ဢၼ်ၼႆႉၶႅမ်ႉလိူဝ်ပိူၼ်ႈ ပေႃးလႆႈ 095။ ပေႃးဢမ်ႇလႆႈ 095 ၵေႃႈ မိူဝ်ႈလဵဝ်တႄႉ မၼ်းၵေႃႈမီးၼမ် 099၊ 089၊ 088 ၸိူဝ်းၼႆႉၵေႃႈ လႆႈဝႃႈၶႅမ်ႉၼႃႇ လႆႈဝႃႈၶႅမ်ႉ။ ၵူၺ်းၵႃႈ ၶဝ်ဝႃႈတႄႉ ဢၼ်ၵမ်ႈၼမ်လၢတ်ႈတႄႉဝႃႈ 095 ၼႆႉ လီလိူဝ်ပိူၼ်ႈ ဢၼ်ၶိုၼ်ႈတူၼ်ႈၼႃႇ ဢၼ်ၶိုၼ်ႈတႄႇႁူဝ်တီးၼႃႇ။ 097784369985 ဢၼ်ၼႆႉလီယူႇၶႃႈ။ ဢေႃႈၶႃႈ မီးပီႈၼွင်ႉတႅမ်ႈၶဝ်ႈမႃး ႁႂ်ႈလၢတ်ႈပၼ်ဢထိပ်ႉပႄႇမၼ်း ၵေႃႈ ဢထိပ်ႉပႄႇၵေႃႈ မိူၼ်ၼင်ႇႁဝ်းလၢတ်ႈၵူႈဝၼ်းၼႃႇ မိူၼ်ၼင်ႇပေႃႈသြႃႇလၢတ်ႈၵူႈဝၼ်းၼႃႇ။ တူဝ်ၼိုင်ႈ ပွင်ႇဝႃႈတႃဝၼ်း၊ တူဝ်သွင် ပွင်ႇဝႃႈလိူၼ်၊ တူဝ်သၢမ် ပွင်ႇဝႃႈ ထၢတ်ႈၸႂ်ၵႅၼ်ႇၶႅင် ႁႅင်းတူဝ် ႁႅင်းၸႂ်ၵႅၼ်ႇၶႅင်၊ တူဝ်သီႇ မေႃလၢတ်ႈမေႃၸႃ မေႃၵပ်းသိုပ်ႇ၊ တူဝ်ႁႃႈ မီးသတိပိင်ႇၺႃႇ၊ တူဝ်ႁူၵ်း ပဵၼ်တၢင်းၵျေႃႇၸႂ်သိူဝ်းၸႂ် ၵူၼ်းမီးပိင်ႇၺႃႇပၢႆးမွၼ်း၊ တူဝ်ၸဵတ်း ပဵၼ်ၵူၼ်းၵႆႉ၊ တူဝ်ပႅတ်ႇ ပဵၼ်ၵူၼ်းမီးငိုၼ်း ပဵၼ်သထေး၊ တူဝ်ၵဝ်ႈ လီၵူႈမဵဝ်း။ ၵမ်းၼႆႉ ပေႃးမႃးႁူပ်ႉတူဝ်ငိုၼ်းၼႆႉ ပဵၼ်တူဝ်လႂ်လၢႆလၢႆၼႆ ပေႃးဝႃႈ တူဝ်ငိုၼ်းဢၼ်တႄႉတႄႉၵေႃႈ ပဵၼ်တူဝ်သွင် တူဝ်ႁူၵ်း တူဝ်ပႅတ်ႇ ၼႃႇ။ ပေႃးဝႃႈ ပေႃးတူဝ်ပႅတ်ႇၼႆႉ 98 89၊ 78 87၊ 2882 မၼ်းၵေႃႈပဵၼ်တူဝ်ငိုၼ်းဢႃႉ။ ပေႃးတူဝ်ႁူၵ်းၼႆၵေႃႈ 56 65 46 64 36 63 96 69 26 62 မၼ်းၵေႃႈပဵၼ်တူဝ်ငိုၼ်းဢႃႉ ပေႃးတူဝ်ႁူၵ်း။ ပေႃးပဵၼ်တူဝ်သွင် 24 42 28 82 26 62 29 92 ဢၼ်ၼႆႉပဵၼ်တူဝ်ငိုၼ်း။ ပေႃးဝႃႈထၢမ်ဝႃႈ တူဝ်ငိုၼ်းဢၼ်တႄႉတႄႉပဵၼ်ဢၼ်လႂ်ၼႆၵေႃႈ ပဵၼ်ၸိူင်ႉၼႆၶႃႈ။ 97169536 ဢၼ်ၼႆႉလီၶႃႈ လီဢႃႉ။ 971639536 ၶႃႈ လီဢႃႉ။ 0652239749 ဢၼ်ၼႆႉၵေႃႈလီယူႇၶႃႈ လီယူႇၶႃႈ။ 0641699829 ဢၼ်ၼႆႉၵေႃႈလီယူႇၶႃႈ။ 0993847579 ဢၼ်ၼႆႉၵေႃႈလီယူႇၶႃႈ။ 0824449866 ဢၼ်ၼႆႉၵေႃႈလီယူႇၶႃႈ။ 0985493397 ဢၼ်ၼႆႉၵေႃႈလီယူႇၶႃႈ။ 0947415328 ဢၼ်ၼႆႉၵေႃႈလီယူႇၶႃႈ။ 0824449866 ဢၼ်ၼႆႉၵေႃႈလီၶႃႈ။ 3565 လီၶႃႈ လီတႄႉတႄႉၶႃႈ။ ထပဵၼ်းလူတ်ႉၶႃႈ ထပဵၼ်းလူတ်ႉၼႆႉ မိူဝ်ႈလဵဝ်ၼႆႉ ပိူၼ်ႈၸႂ်လီ မိူဝ်ႈလဵဝ်ၼႆႉ ပေႃးႁဝ်းၵႂႃႇသင်ႇဢဝ်ၵေႃႈလႆႈၼႃႇ ထပဵၼ်းလူတ်ႉၼႃႇ ႁမ်ႉထႅင်ႈၵႂႃႇသိုဝ်ႉဢဝ်တီႈၶုၼ်သူင်ႇၵေႃႈလႆႈ။ မိူဝ်ႈလဵဝ်ၼႆႉ ပိူၼ်ႈႁဵတ်းဝႆႉ ႁဝ်းၵႂႃႇလိူၵ်ႈဢၼ်ၶႅမ်ႉၶႅမ်ႉၵေႃႈလႆႈ။ 0947415328 ဢၼ်ၼႆႉလီယူႇၶႃႈ။ 0952969355 ဢၼ်ၼႆႉလီၶႃႈ လီၶႃႈ။ တႆးတိုၼ်းလီ ႁၵ်ႉမိူင်းတႆးၼႃႇ။ ပေႃးပဵၼ်သြႃႇ တႆးတဵၼ်းတႆးဢၢင်း သြႃႇတူၺ်းပေႇတၢင်ႇၵလႃး သြႃႇတူၺ်းၽႆႉ တူၺ်းလၢႆးမိုဝ်း ပေႃးပဵၼ်သြႃႇယႃၵူၼ်း ပွင်ႇဝႃႈပဵၼ်သြႃႇၼႆႉ သြႃႇမဵဝ်းလႂ်ၵေႃႈလီဢႃႉ မၼ်းလူဝ်ႇမီးၵဝ်ႈသွင်တူဝ်ၶႃႈ။ လူဝ်ႇမီးၵဝ်ႈသွင်တူဝ်။ ပေႃးမီးၵဝ်ႈသွင်တူဝ်ၵၼ် သြႃႇၵေႃႉၼၼ်ႉတေပဵၼ်သြႃႇ တႆးတဵၼ်းၵေႃႈၵတ်ႉလိူဝ်ပိူၼ်ႈ တူၺ်းပေႇတၢင်ႇၵေႃႈ မၢၼ်ႇၼမ်လိူဝ်ပိူၼ်ႈ ယဝ်ႉၵေႃႈ ၵူၼ်းမီးၵဝ်ႈသွင်တူဝ်ၼႆႉ မၼ်းႁပ်ႉႁူႉ ၼႂ်းဢတိၵ်ႈၼမိၵ်ႈ ယဝ်ႉၵေႃႈ ၼင်ႈသမႃႇထိၵေႃႈ ၼင်ႈလႆႈႁိုင် ၼင်ႈလႆႈလီ။ ၵူၼ်းဢၼ်မီးၵဝ်ႈၼမ်ၼမ်ၼႆႉၼႃႇ ပေႃးၶဝ်ၼင်ႈသမႃႇထိၼႆႉ ၶဝ်ၼင်ႈႁိုင်ၼႃႇ။ ပေႃးမီးတူဝ်ၵဝ်ႈ သွင်တူဝ် သၢမ်တူဝ် ၸပ်းၵၼ်ၼႆႉ သမႃႇထိၶဝ်လီၼႃႇ။ ပေႃးၶဝ်လႆႈၼင်ႈ တီႈယဵၼ်ယဵၼ်ၼႆႉ တီႈဢမ်ႇမီးၵူၼ်းၼႆႉ ၶဝ်ၵျိူၵ်ႈၼႃႇ။ တီႈလႂ်ၵတ်းယဵၼ် တီႈလႂ်ဢမ်ႇမီးၵူၼ်းသုၵ်ႉသၵ်ႉ ၶဝ်ၵျိူၵ်ႈတီႈၼၼ်ႈ ၶဝ်ၵေႃႈၵႂႃႇၼင်ႈသမႃႇထိလႆႈၼႃႇ။ ပေႃးပဵၼ်ၸိူင်ႉလုင်းသြႃႇၼႆႉၵေႃႈ ႁွင်ႈၼႆႉပဵၼ်ႁွင်ႈၽြႃး မၼ်းဢမ်ႇမီးၽႂ်ၼွၼ်းၶႃႈ ဢမ်ႇမီးၽႂ် မီးလုင်းသြႃႇၵေႃႉလဵဝ်ၵူၺ်း။ ပေႃးႁဝ်းၵႂႃႇၼွၼ်း ႁဝ်းၼွၼ်းထႅင်ႈတီႈ။ ဢၼ်ၼႆႉ ႁွင်ႈၼႆႉၵေႃႈ ၵတ်းယဵၼ်လီ။ ၵူၼ်းဢၼ်ၸႂ်ႉတူဝ်ၵဝ်ႇ ၵဝ်ႇသွင်တူဝ် သွင်တူဝ်သၢမ်တူဝ်ၵေႃႈ မီးသမႃႇထိလီၶႃႈ။ ပေႃးပဵၼ်မုၼ်ၸဝ်ႈ ပဵၼ်မုၼ်ၸဝ်ႈ ပဵၼ်မုၼ်ၸၢင်း ပဵၼ်ၸဝ်ႈသၢင်ႇ ပဵၼ်ၼၢႆးၶၢဝ် ပဵၼ်ယသေႇ ပဵၼ်ၵူၼ်းႁဵတ်းၵၢၼ်သမႃႇထိတြႃးၼႆႉ လူဝ်ႇမီးၵဝ်ႇသွင်တူဝ်ၸပ်းၵၼ်။ ၵဝ်ႇသွင်တူဝ်ၵေႃႈလႆႈ ၵဝ်ႇသၢမ်တူဝ်ၼိုင်ႈ ၶႅၼ်းလီ ၸပ်းၵၼ်ၶႃႈၼႃႇ ၸပ်းၵၼ် မၼ်းတေၸွႆႈၼႂ်းၵၢၼ်သူၸဝ်ႈၼၼ်ႉၼႃႇ ၵၢၼ်ၼင်ႈသမႃႇထိၼၼ်ႉၼႃႇ လႆႈလီ။ ပေႃးလႆႈလီယဝ်ႉၵေႃႈ တေလႆႈတြႃး တြႃးၸႅတ်ႈ တြႃးမၢၼ်ႇ ဢၼ်လီ ပွင်ႇၸႅင်ႈလႅင်းၸႂ်မႃး ၼႂ်းၸႂ်ၼႂ်းၶေႃးၼႃႇ။ ၵူၼ်းတူၺ်းပေႇတၢင်ႇၼႆႉၵေႃႈ ၶဝ်မီးသမႃႇထိ မိူဝ်ႈၶဝ်ၼင်ႈသမႃႇထိ ၶဝ်လႆႈသတိသမႃႇထိဝႆႉ။ ပေႃးၶဝ်တူၺ်းပၼ်ပိူၼ်ႈၼႆၵေႃႈ ၶဝ်ၵေႃႈၸႂ်ႉသမႃႇထိႁႄတူၺ်း မၼ်းၵေႃႈမႅၼ်ႈ ဢၼ်မႅၼ်ႈၼမ်ၼႃႇ ဢၼ်မႅၼ်ႈမၼ်းၼမ် ဢၼ်မၢၼ်ႇမၼ်းၼမ်ၶႃႈ။ ပေႃႈမႄႈပီႈၼွင်ႉၶဝ် 0989559999789 ၼႃႇ ၸၢႆးၶမ်းမၢတ်ႈ ဢၼ်ၶႅမ်ႉၵျႃႉၶႃႈၼႆႉ လီၵျႃႉၶႃႈ လီတႄႉတႄႉၶႃႈ။ 0985999789 ၼႃႇ ဢၼ်ၼႆႉတႄႉ လီတႄႉတႄႉၼႆႉ လီတႄႉလီဝႃႈၶႃႈ။ 0628628289 ဢၼ်ၼႆႉၵေႃႈလီၶႃႈ။ ပေႃးၽႂ်မီး 8289 8789 ဢၼ်ၼႆႉ ပေႃႈသြႃႇၵေႃႈလၢတ်ႈၼႂ်းလၢႆးၵၢၼ်ၼမ်ၼႃႇ လၢတ်ႈဝႃႈပဵၼ်ၵူၼ်းမီးငိုၼ်းၼႃႇ ၵူၼ်းၵေႃႉလႂ်မီး 8289 82899 8789 87899 ပဵၼ်ၵူၼ်းမီးငိုၼ်းၼမ်။ ဢမ်ႇဝႃႈၵၢၼ်သင်ၵေႃႈ ၵၢၼ်သင်ၵေႃႈလႆႈၵူႈမဵဝ်း ၼႂ်းၼႃႈၵၢၼ်ဢၼ်ႁဵတ်းသၢင်ႈၼႃႇ။ ၵူၺ်းၵႃႈ ပေႃးမီးၵဝ်ႈသွင်တူဝ်ၼၼ်ႉၵေႃႈ တိုၼ်းၵျႃႉဝႃႈၼၼ်ၼႃႇ။ ပေႃးမီးၵဝ်ႈသွင်တူဝ်ၵေႃႈ တိုၼ်းၵျႃႉဝႃႈ။ မိူၼ်ၼင်ႇၵူၼ်းဢၼ် ၵူၼ်းထူဝ်းထီႇ ထီႇသၢမ်တူဝ် ထီႇ ၵူၼ်းထူဝ်းထီႇၼႆႉၼႃႇ ၵေႃႈ ပေႃးၽႂ်ၵျိူၵ်ႈထူဝ်းထီႇ ဢၼ်ငၢႆႈငၢႆႈၼႆႉ သိုဝ်ႉႁႂ်ႈလႆႈ မၢႆၸၢၵ်ႈလၢတ်ႈႁႂ်ႈမီး ၵဝ်ႈသွင်တူဝ်ၸပ်းၵၼ် ၵဝ်ႈသၢမ်တူဝ်ၸပ်းၵၼ် ၼႂ်း 1 ပီၼႆႉ သူၸဝ်ႈတေပွၵ်ႈၼမ်လိူဝ်ပိူၼ်ႈၼႃႇ ၼႂ်း 1 ပီ။ ပေႃးသူၸဝ်ႈမီးၵဝ်ႈသၢမ်တူဝ်ၸပ်းၵၼ် ဢမ်ႇၼၼ်ၵေႃႈ သွင်တူဝ်ၵေႃႈလႆႈ သၢမ်တူဝ်ၼိုင်ႈၶႅၼ်းလီ ၸပ်းၵၼ်ဝႆႉ ၵူၼ်းၵေႃႉၼၼ်ႉၼႆႉ တေပွၵ်ႈထီႇ ၼႂ်း 1 ပီၼႆႉ တေပွၵ်ႈၼမ်လိူဝ်ပိူၼ်ႈၼႃႇ တေပွၵ်ႈၼမ်လိူဝ်ပိူၼ်ႈ တေၵႆႉၵႆႉပွၵ်ႈ ၵႆႉၵႆႉပွၵ်ႈထီႇ။ 096878828836 ဢၼ်ၼႆႉၶႅမ်ႉၶႃႈ ၶႅမ်ႉတႄႉတႄႉၶႃႈ။ မိူဝ်ႈၼႆႉ ပေႃႈသြႃႇဝႃႈ တေႁဵတ်းတဵၼ်းထႅင်ႈၼႆႉ ဝႃႈ ဢွၵ်ႇလၢႆးၵၢၼ်ဢၼ်ၼႆႉၵႃႈၼႃႇ ၵမ်ႈၽွင်ႈပိူၼ်ႈယူႇတီႈမိူင်းတႆးဢႃႉ ပိူၼ်ႈထူဝ်းမႃး လၢတ်ႈပၼ်ဢိတ်းလူးၼေႃႈ။ လၢတ်ႈပၼ်ဢိတ်းလူးၼႆၵေႃႈ လၢတ်ႈပၼ်။ ဢၼ်ၼႆႉ မိူဝ်ႈၼႆႉၵေႃႈ လႆႈပၼ်ဢၼ်ၶႅမ်ႉမႃးၼႃႇ 6395 6395 ၵေႃႈၶႅမ်ႉတႄႉတႄႉ။ ၵမ်းၼႆႉ 63995 သမ်ႉၶႅမ်ႉလိူဝ်ၼၼ်ႉထႅင်ႈၼႃႇ။ ထႅင်ႈထႅဝ် 4289 ၼေႃႈ 4289 ဢၼ်ၼႆႉၵေႃႈၶႅမ်ႉယဝ်ႉ။ ပေႃးႁဝ်းမႃးသႂ်ႇထႅင်ႈ 42899 ၼႃႇ သမ်ႉၶႅမ်ႉလိူဝ်ၵဝ်ႇၼႃႇ 428995 ၼႆႉ သမ်ႉၶႅမ်ႉလိူဝ်ၼၼ်ႉၼႃႇ။ ပေႃးဝႃႈႁဝ်းႁႃလႆႈၼႃႇ ဢၼ်ၼႆႉလီယူႇၶႃႈ 0971639536 ဢၼ်ၼႆႉလီယူႇၶႃႈ လႆႈၶႃႈ မႅၼ်ႈမႅၼ်ႈၼႃႈၵၢၼ်ဢေႃႈၶႃႈ။ 099 ဢၼ်ၼႆႉတႄႉ မၼ်းပဵၼ်ငဝ်ႈၼႃႇ ပဵၼ်ငဝ်ႈၵူၺ်း။ ပေႃးငဝ်ႈၸိူင်ႉၼႆတႄႉ မၼ်းမီးႁႅင်း။ 099 ငဝ်ႈၼႆႉ မၼ်းမီးႁႅင်းၶႃႈ။ ပေႃးပၢႆပဵၼ် 99 ၵေႃႈ မီးႁႅင်း။ ပေႃးဝႃႈ ၼပ်ႉဢဝ်တင်ႈတႄႇထီႉၼိုင်ႈၼႆႉ တူဝ်ထီႉၼိုင်ႈ တူဝ်ထီႉသွင် တူဝ်ထီႉသၢမ် ဢၼ်ၼႆႉ ပိူၼ်ႈႁွင်ႉဝႃႈ ရႁတ်ႉမၼ်းၼႃႇ။ တူဝ်ထီႉၼိုင်ႈ တူဝ်ထီႉသွင် တူဝ်ထီႉသၢမ်ၼႆႉ ပိူၼ်ႈႁွင်ႉဝႃႈ ရႁတ်ႉမၼ်းၼႃႇ ရႁတ်ႉမၼ်း။ 095 ၵေႃႈလီ လီတီႈသုတ်းဢႃႉ 095။ ပေႃးမီး 095 089 099 ဢၼ်ၼႆႉ လီလိူဝ်ပိူၼ်ႈဢႃႉ။ ၵမ်းၼႆႉ ႁဝ်းမႃးတူၺ်းထႅင်ႈ ပေႃးၼပ်ႉဢဝ်တူဝ်ထီႉၼိုင်ႈ ထီႉသွင် ထီႉသၢမ် ထီႉသၢမ်ၼႆႉ ပဵၼ်ရႁတ်ႉ။ ႁဝ်းၼပ်ႉဢဝ်တူဝ်ထီႉသီႇၼၼ်ႉၵႂႃႇ တူဝ်ထီႉသီႇ ထီႉသီႇ ထီႉႁႃႈ ထီႉႁူၵ်း ထီႉၸဵတ်း ၼႆႉ ၼႂ်းသီႇတူဝ်ၼႆႉ မၼ်းတေၼႄၽၢင်ႁၢင်ႈႁဝ်းၵမ်းလဵဝ်ဢႃႉ။ ႁဝ်းတေပဵၼ်ၸိူင်ႉၼႆၵေႃႈ ၼႄတီႈသီႇတူဝ်ၼၼ်ႉ။ ၵမ်းၼႆႉ ပေႃးပူၼ်ႉၵႂႃႇသီႇတူဝ် မၼ်းၵေႃႈထႅင်ႈပၢႆသၢမ်တူဝ် တင်းမူတ်းမီးၸဵတ်းတူဝ် တင်းမူတ်းမီးၸဵတ်းတူဝ်။ ပၢႆသၢမ်တူဝ်ၼႆႉ ႁႂ်ႈပဵၼ်တူဝ်ငိုၼ်းတႄႉတႄႉၼႃႇ။ ပေႃးပဵၼ်တူဝ်ငိုၼ်းတႄႉတႄႉ ပေႃးၼႆၵေႃႈ ႁႅင်း။ ယဝ်ႉၵေႃႈ ပေႃးႁဝ်းၶႂ်ႈပွၵ်ႈထီႇ ၵေႃႈလူဝ်ႇပဵၼ်ပၢႆၼၼ်ႉၼႃႇ 9 သၢမ်တူဝ်ၼႃႇ 9 သၢမ်တူဝ် ပွင်လႆႈ။ ပေႃးဢမ်ႇလႆႈၵေႃႈ သွင်တူဝ် 995 ၼႆၵေႃႈလႆႈ။ ယိၼ်းၸူမ်းၶႃႈ။ 099 09 094 442 6651 ဢၼ်ၼႆႉလီယူႇၶႃႈ လီၸႃႉၶႃႈ။ 094 442 6651 ဢၼ်ၼႆႉလီတႄႉတႄႉၶႃႈၼႆႉ လီတႄႉတႄႉၶႃႈ။ 096 640 49 ဢမ်ႇၸႂ်ႈၶႃႈ 409 ၵေႃႈ 4455 ဢၼ်ၼႆႉတႄႉ ဢၼ်ၼႆႉတႄႉ ဢမ်ႇၸႂ်ႈၵေႃႈလႆႈၶႃႈၼႃႇ။ ပေႃးမီးတၢင်ႇဢၼ်ၵေႃႈ ၸႂ်ႉတၢင်ႇဢၼ်ၵေႃႈလႆႈၼႃႇ။ ၼႂ်းၵၢင်မီးသုၼ်ၶႃႈ။ 094 289 65453 ဢၼ်ၼႆႉလီၶႃႈ။ 099 56 395 5499 ဢူဝ်ႈ ဢၼ်ၼႆႉၶႅမ်ႉၸႃႉ ၶႅမ်ႉၸႃႉ။ ဢၼ်ၼႆႉ ၵူၼ်းဢၼ်မီး 5499 ၼႆႉ ပဵၼ်ၵူၼ်းၽိသဵတ်ႇ။ 094 832 5659 ဢၼ်ၼႆႉၵေႃႈလီၶႃႈၼႃႇ။ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ပေႃးဝႃႈ သိုဝ်ႉတီႈလႂ်ၵေႃႈယဝ်ႉ ႁႂ်ႈသုၼ်မီးတူဝ်လဵဝ်။ ၵႂႃႇသိုဝ်ႉတီႈလႂ်ၵေႃႈယဝ်ႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ 082 345 6856 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ ၸႂ်ႉလႆႈ။ 065 489 7899 ၼေႃႈ။ ၼႆႉၶႅမ်ႉၸႃႉ ဢၼ်ၼႆႉၶႅမ်ႉၸႃႉ 7899။ 090 939 02 ယဝ်ႉၵေႃႈ 00 ၼႆႉ ႁႃမႂ်ႇၼႃႇ။ 090 939 0200 ဢၼ်ၼႆႉ ႁႃမႂ်ႇၼႃႇ ႁႃမႂ်ႇၶႃႈ။ 090 952 22287 ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇ။ 092 698 6887 ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ။ 097 986 4887 ဢၼ်ၼႆႉၵေႃႈလီၶႃႈၼႃႇ။ 094 287 89 87 9 ဢၼ်ၼႆႉၵေႃႈ လီတႄႉတႄႉၶႃႈ လီတႄႉတႄႉၶႃႈ။ 082 386 2516 ဢၼ်ၼႆႉလီယူႇၶႃႈ။ 061 741 4697 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ 095 5878 094 426 6561 ဢၼ်ၼႆႉလီယူႇၶႃႈ။ 099 694 4359 52 ဢၼ်ၼႆႉလီယူႇၶႃႈ။ 094 642 9852 ဢၼ်ၼႆႉလီၶႃႈ။ 089 632 2693 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ 061 936 22693 ဢၼ်ၼႆႉလီဢႃႈ။ 096 888 2468 ဢၼ်ၼႆႉ ၵႆႉပွၵ်ႈထီႇ။ ၵူၼ်းဢၼ်မီး 824 428 328 6399 ၶဝ်ၸိူဝ်းၼႆႉ ပဵၼ်ၵူၼ်းၵမ်းၵမ်းတိူဝ်ႉထီႇၶႃႈ၊ ၵူၼ်းၵမ်းၵမ်းၵေႃႈတိူဝ်ႉထီႇ ၶဝ်ၵႆႉတိူဝ်ႉၼႃႇ။ လႆႈၶႃႈ ၸႂ်ႉလႆႈၶႃႈ။ 092 698 6887 ၸႂ်ႉလႆႈၶႃႈ။ ပေႃးဝႃႈ ၼႃႈၵၢၼ်ဢၼ်သူၶၢႆၼၼ်ႉ မၼ်းလူဝ်ႇပဵၼ် 8 ၼၼ်ႉၼႃႇ၊ ပွင်ပႃးတူဝ် 8 ၼမ်ၼမ်ၼႆလီ။ ႁႂ်ႈပဵၼ် 8 လူင်းထၢႆႉၼႃႇ၊ ႁႂ်ႈပဵၼ် 68 78 ႁဵတ်းၼႆၵႃႈ။ သူၶၢႆၼၼ်ႉၼႃႇ ပေႃးၶၢႆႁူၺ်ၼႆ ၶၢႆလီၼႃႇ၊ ႁႂ်ႈပဵၼ်ပၢႆ ပဵၼ် 8 ပဵၼ် 68 ၵေႃႈလႆႈ ပဵၼ် 78 ၵေႃႈလႆႈၼႃႇ၊ ပၢႆႁႂ်ႈပဵၼ် 8 68 ၵေႃႈလီယူႇ 78 ၵေႃႈလီယူႇၼႃႇ။ ပေႃးၶၢႆ ၶဝ်ဝႃႈၶဝ်ၶၢႆႁူၺ် ၶၢႆထီႇ။ 094 288 82895 ဢၼ်ၼႆႉလီ။ 094 566 65289 ဢလူဝ်း ၸဝ်ႈငိုၼ်းၸဝ်ႈၶမ်းတႄႉၼႆႉတႄႉ၊ ၸဝ်ႈငိုၼ်းၸဝ်ႈၶမ်းတႄႉတႄႉၼႆႉတႄႉ မၢႆၽူင်းသထေးၼႃႇ။ လီတႄႉတႄႉၶႃႈ လီတႄႉတႄႉ။ ၸဝ်ႈၵေႃႈ ၸိုဝ်ႈဝႃႈ ၸဝ်ႈငိုၼ်းၸဝ်ႈၶမ်းဢဝ်ၼႃႇၼႃႇ။ မၢႆၽူင်းၵေႃႈလီ ၸဝ်ႈၵေႃႈလီ ၸိုဝ်ႈၵေႃႈလီ။ ဢၼ်ၼၼ်ႉတႄႉ ပဵၼ်မွင်းၶူၼ်းၼေႃႈၼႃႇ ပဵၼ်မွင်းၶူၼ်းတႄႉတႄႉၼႃႇတႄႉ။ ၵႂၢမ်းတႆးဝႃႈ မင်ႇၵလႃႇလီတႄႉတႄႉၼႃႇ မင်ႇၵလႃႇလီတႄႉတႄႉ။ ၸိုဝ်ႈၵေႃႈလီၼႃႇ ၸဝ်ႈငိုၼ်းၸဝ်ႈၶမ်းၼႃႇ မၢႆၽူင်းၵေႃႈလီၵူႈဢၼ်ၼႃႇ မၢႆၸၢၵ်ႈလၢတ်ႈၵေႃႈလီၵူႈတူဝ်။ ဢၼ်ၼႆႉ ပိူၼ်ႈႁွင်ႉဝႃႈ မွင်းၶူၼ်းတႄႉတႄႉၼႃႇ မင်ႇၵလႃႇလီတႄႉတႄႉၼႃႇ မင်ႇၵလႃႇလီတႄႉတႄႉ။ 099 336 3287 ဢၼ်ၼႆႉလီၶႃႈ လီၶႃႈ။ 099 398 9759 ဢၼ်ၼႆႉလီၶႃႈ။ 062 935 8951 ဢၼ်ၼႆႉလီၶႃႈ။ 082 880 9934 ႁႃမႂ်ႇၶႃႈ။ 066 026 3197 ၼႃႇ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ လႆႈၶႃႈ ဢဝ်ၶႃႈ ၶႅမ်ႉလႅပ်ႈပႃးပိူၼ်ႈၵေႃႈ ၶႅမ်ႉဢဝ်ၼႃႇၶႃႈ တင်ႈဝႆႉဝေးလႃးႁႂ်ႈ ၶဝ်ႈမႃးၵမ်းၶႃႈၼႃႇ။ ၼၼ်ႉၵေႃႈ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ယွၼ်းႁႂ်ႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ။ ယွၼ်းသူးႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။